ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈ။ ၼႂ်းဝီႇတီႇဢူဝ်ႇတွၼ်ႈၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆးၶႃႈၼေႃႈ။ ၵွၼ်ႇတေၶဝ်ႈသွၼ်ၶႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ တွၼ်ႈတႃႇတေပၼ်ႁႅင်းၵၼ်ၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ထိုင်တူဝ်ၽႅတ်ႉသဵင်ၶၢတ်ႇၶႃႈၼေႃႈ ၵၢၼ်သွၼ်ၶႃႈ ၵၢၼ်သွၼ်မႆႉဢၢၵ်ႇၼႆၶႃႈၼေႃႈ မႆႉဢၢၵ်ႇၼႆၶႃႈ မႆႉဢၢၵ်ႇ ဢ ဢႃပွတ်း ၵ ၽႅတ်ႉ ဢၵ်ႇ ၼႆၶႃႈၼေႃႈ မႆႉဢၢၵ်ႇၼႆၶႃႈ။ ၶေႃႈ 1 ၶႃႈၼေႃႈ ၵ ဢႃပွတ်း ၵ ၽႅတ်ႉ ၵၢၵ်ႇ ၵ ဢႃပွတ်း ၵ ၽႅတ်ႉ ယၵ်း ၵၢၵ်ႇ ၵ ဢႃပွတ်း ၵ ၽႅတ်ႉ ယၵ်းၸမ်ႈ ၵၢၵ်ႈ ၵ ဢႃပွတ်း ၵ ၽႅတ်ႉ ၸမ်ႈၼႃႈ ၵၢၵ်း ၵ ဢႃပွတ်း ၵ ၽႅတ်ႉ ၸမ်ႈတႂ်ႈ ၵၵ်ႉ ၵ ဢႃပွတ်း ၵ ၽႅတ်ႉ ယၵ်းၶိုၼ်ႈ ၵၢၵ်ႊ။ ၵၢၵ် ၵၢၵ်ႇ ၵၢၵ်ႈ ၵၢၵ်း ၵၢၵ်ႉ ၵၢၵ်ႊ။ ၶေႃႈ 2 ၶ ဢႃပွတ်း ၵ ၽႅတ်ႉ ၶၢၵ်ႇ ၶ ဢႃပွတ်း ၵ ၽႅတ်ႉ ယၵ်း ၶၢၵ်ႇ ၶ ဢႃပွတ်း ၵ ၽႅတ်ႉ ယၵ်းၸမ်ႈ ၶၢၵ်ႈ ၶ ဢႃပွတ်း ၵ ၽႅတ်ႉ ၸမ်ႈၼႃႈ ၶၢၵ်း ၶ ဢႃပွတ်း ၵ ၽႅတ်ႉ ၸမ်ႈတႂ်ႈ ၶၵ်ႉ ၶ ဢႃပွတ်း ၵ ၽႅတ်ႉ ယၵ်းၶိုၼ်ႈ ၶၢၵ်ႊ။ ၶၢၵ် ၶၢၵ်ႇ ၶၢၵ်ႈ ၶၢၵ်း ၶၢၵ်ႉ ၶၢၵ်ႊ။ ၶေႃႈ 3 င ဢႃပွတ်း ၵ ၽႅတ်ႉ ငၢၵ်ႈ င ဢႃပွတ်း ၵ ၽႅတ်ႉ ယၵ်း ငၢၵ်ႇ င ဢႃပွတ်း ၵ ၽႅတ်ႉ ယၵ်းၸမ်ႈ ငၢၵ်ႈ င ဢႃပွတ်း ၵ ၽႅတ်ႉ ၸမ်ႈၼႃႈ ငၢၵ်း င ဢႃပွတ်း ၵ ၽႅတ်ႉ ၸမ်ႈတႂ်ႈ ငၵ်ႉ င ဢႃပွတ်း ၵ ၽႅတ်ႉ ယၵ်းၶိုၼ်ႈ ငၢၵ်ႊ။ ငၢၵ် ငၢၵ်ႇ ငၢၵ်ႈ ငၢၵ်း ငၢၵ်ႉ ငၢၵ်ႊ။ ၶေႃႈ 4 ၸ ဢႃပွတ်း ၵ ၽႅတ်ႉ ၸၢၵ်ႈ ၸ ဢႃပွတ်း ၵ ၽႅတ်ႉ ယၵ်း ၸၢၵ်ႇ ၸ ဢႃပွတ်း ၵ ၽႅတ်ႉ ယၵ်းၸမ်ႈ ၸၢၵ်ႈ ၸ ဢႃပွတ်း ၵ ၽႅတ်ႉ ၸမ်ႈၼႃႈ ၸၢၵ်း ၸ ဢႃပွတ်း ၵ ၽႅတ်ႉ ၸမ်ႈတႂ်ႈ ၸၵ်ႉ ၸ ဢႃပွတ်း ၵ ၽႅတ်ႉ ယၵ်းၶိုၼ်ႈ ၸၢၵ်ႊ။ ၸၢၵ် ၸၢၵ်ႇ ၸၢၵ်ႈ ၸၢၵ်း ၸၢၵ်ႉ ၸၢၵ်ႊ။ ၶေႃႈ 5 သ ဢႃပွတ်း ၵ ၽႅတ်ႉ သၢၵ်ႈ သ ဢႃပွတ်း ၵ ၽႅတ်ႉ ယၵ်း သၢၵ်ႇ သ ဢႃပွတ်း ၵ ၽႅတ်ႉ ယၵ်းၸမ်ႈ သၢၵ်ႈ သ ဢႃပွတ်း ၵ ၽႅတ်ႉ ၸမ်ႈၼႃႈ သၢၵ်း သ ဢႃပွတ်း ၵ ၽႅတ်ႉ ၸမ်ႈတႂ်ႈ သၵ်ႉ သ ဢႃပွတ်း ၵ ၽႅတ်ႉ ယၵ်းၶိုၼ်ႈ သၢၵ်ႊ။ သၢၵ် သၢၵ်ႇ သၢၵ်ႈ သၢၵ်း သၢၵ်ႉ သၢၵ်ႊ။ ဢေႃႈၶႃႈ ဢဝ်ငွပ်ႈၼႂ်းၵမ်းၶႃႈၼေႃႈ။ ၵၢၵ် ၵၢၵ်ႇ ၵၢၵ်ႈ ၵၢၵ်း ၵၢၵ်ႉ ၵၢၵ်ႊ။ ၶေႃႈ 2 ၶၢၵ် ၶၢၵ်ႇ ၶၢၵ်ႈ ၶၢၵ်း ၶၢၵ်ႉ ၶၢၵ်ႊ။ ၶေႃႈ 3 ငၢၵ် ငၢၵ်ႇ ငၢၵ်ႈ ငၢၵ်း ငၢၵ်ႉ ငၢၵ်ႊ။ ၶေႃႈ 4 ၸၢၵ် ၸၢၵ်ႇ ၸၢၵ်ႈ ၸၢၵ်း ၸၢၵ်ႉ ၸၢၵ်ႊ။ ၶေႃႈ 5 သၢၵ် သၢၵ်ႇ သၢၵ်ႈ သၢၵ်း သၢၵ်ႉ သၢၵ်ႊ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ၶေႃႈ 1 ၵၢၵ် ၵၢၵ်ႇ ၵၢၵ်ႈ ၵၢၵ်း ၵၢၵ်ႉ ၵၢၵ်ႊ။ ၶေႃႈ 2 ၶၢၵ် ၶၢၵ်ႇ ၶၢၵ်ႈ ၶၢၵ်း ၶၢၵ်ႉ ၶၢၵ်ႊ။ ၶေႃႈ 3 ငၢၵ် ငၢၵ်ႇ ငၢၵ်ႈ ငၢၵ်း ငၢၵ်ႉ ငၢၵ်ႊ။ ၶေႃႈ 4 ၸၢၵ် ၸၢၵ်ႇ ၸၢၵ်ႈ ၸၢၵ်း ၸၢၵ်ႉ ၸၢၵ်ႊ။ ၶေႃႈ 5 သၢၵ် သၢၵ်ႇ သၢၵ်ႈ သၢၵ်း သၢၵ်ႉ သၢၵ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ တွၼ်ႈတႃႇတေပၼ်ႁႅင်းၵၼ် ဝၼ်းလိတ်ႉမၼ်းဢွတ်ႇၶႃႈ။ ဢေႃႈၶႃႈ ၵေႃႉလႂ်ၶႂ်ႈလႆႈပၢမ်ႇလိၵ်ႈတႆးၼႆၵေႃႈ ၶႃႈၵေႃႈမီးပၼ်ယူႇၶႃႈၼေႃႈ တွင်ႈတၵ်ႉမႃးထၢမ်ၵၼ်လႆႈၶႃႈ။ တီႈၼႂ်းၾဵတ်ႉပုၵ်ႉၵေႃႈမီးၶႃႈၼေႃႈ တီႈၼႂ်းယူႇထုပ်ႉၵေႃႈမီးၶႃႈ။ ယိၼ်းလီႁပ်ႉတွၼ်ႈလုၵ်ႈႁဵၼ်းၵဝ်ႇ လုၵ်ႈႁဵၼ်းမႂ်ႇၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ သွၼ်ပၼ်ဢၼ်လၢႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။